ၼွၼ်းၽၼ်ထီႉသွင်တေႃႇႁႃႈ။ ၼွၼ်းၽၼ်ထီႉသွင်။ တူၼ်ႈမႆႉဢၼ်ဢွၵ်ႇမႃးတီႈသႂ်လီၸဝ်ႈၼၼ်ႉ သုင်ၶိုၼ်ႈသုင်ၶိုၼ်ႈသေ ၽႅဝ်ၵႂႃႇၼိူဝ်ၵၢင်ႁၢဝ်ယဝ်ႉ။ ၼွၼ်းၽၼ်ဢၼ်ၼႆႉ ပဵၼ်ၽၢင်ႁၢင်ႈလွင်ႈတြႃးမၼ်ႈမႅၼ်ႈမိူဝ်းၼႃႈ ဢၼ်တေမႃးၼၼ်ႉယဝ်ႉ။ သိတ်ႉထတ်ႉထၼႆႉ ၶၢဝ်းယၢမ်းမိူဝ်းၼႃႈၼၼ်ႉ တေပဵၼ်သြႃႇၵူၼ်းၼိူဝ်ၼင်လိၼ်ၵူၺ်းဢမ်ႇၵႃး တေပဵၼ်ပႃးသြႃႇၽီသၢင်ၶဝ်ၼႆယဝ်ႉ။ တေႁဵတ်းပၼ်ၽွၼ်းလီၶဝ်ၼႆယဝ်ႉ။ တေပဵၼ် သတ်ႉတႃႇတေႇဝမၼုတ်ႉသၼမ်ႇၼႆယဝ်ႉ။ တေႁဵတ်းသၢင်ႈပၼ်ၽွၼ်းလီသတ်ႉတဝႃႇတင်းလၢႆယူႇယဝ်ႉ။ ၼွၼ်းၽၼ်ထီႉသၢမ်။ ၵူၼ်းၸိူဝ်းဢၼ်ႁူဝ်လမ်သေ ၼုင်ႈတင်းၶူဝ်းၽိူၵ်ႇၶူဝ်းၶၢဝ်ယဝ်ႉ မီးၼမ်ၼႃႇလၢႆဢသင်ႇၶေႇၸိူဝ်းၼၼ်ႉ ဢွၼ်ၵၼ်မႃးဝႆႈသႃၵိူဝ်းယမ်ၸဝ်ႈၵဝ်ႇဝႆႉ။ ၼွၼ်းၽၼ်ဢၼ်ၼႆႉၵေႃႈ ၵူၼ်းၸိူဝ်းပွတ်းႁူဝ်ၶၢဝ်လမ်သေ ၼုင်ႈၶူဝ်းၽိူၵ်ႇၶူဝ်းၶၢဝ် ဢၼ်မီးၼမ်ၼႃႇလၢႆဢသင်ႇၶေႇၼၼ်ႉ တေမႃးသေႃႉႁူမ်ႈၸဝ်ႈၼႆယူႇယဝ်ႉ။ ၵူၼ်းလမ်ၸိူဝ်းပၼ်ႇဝိုၼ်ႈယူႇၼႂ်းတၢင်းႁၼ်ထိုင် ယုမ်ႇလိပ်းယုမ်ႇတၢႆ ၸိူဝ်းလႆႈၶၢမ်ႇမတ်ႉၶၢင်ႇလွင်ႈယုမ်ႇယမ်လၢႆပိူင် ဢၼ်ၼမ်ၼႃႇ မီးလၢႆဢသင်ႇၶေႇၸိူဝ်းၼၼ်ႉ တႃႇတေလႆႈတြႃးဢၼ်တႄႉဢၼ်ၸိုဝ်ႈၸဝ်ႈ ဢၼ်သႅၼ်ႈသႂ် ဢွၼ်ၵၼ်ၸူမ်းသိူဝ်း ပဵၼ်ပီႇတိသေႃးမၼတ်ႉသယဝ်ႉ တေပဵၼ်လုၵ်ႈၼွင်ႉသဝၵသေ တေလႆႈၸမ်ပူၺ်ႈၽွၼ်းလီၼမ်လၢႆၼႆယူႇယဝ်ႉ။ ၼွၼ်းၽၼ်ထီႉသီႇ။ ၼူၵ်ႉၸိူဝ်းမီးသီသွမ်ႇ သီလိူင် သီလႅင် သီမူၼ်ႇၸိူဝ်းၼၼ်ႉ လုၵ်ႉတၢင်းသီႇၼႃႈမိူင်းမႃးသေ ပေႃးၽႅဝ်မႃးၵႄႈဝၢင်ႈဢူၵ်းၼေႃႇၶမ်းၸဝ်ႈၵေႃႈ ပဵၼ်ၼူၵ်ႉသီၶၢဝ်ၵႂႃႇသဵင်ႈသဵင်ႈယဝ်ႉ။ ၼွၼ်းၽၼ်ဢၼ်ၼႆႉၵေႃႈ ၸီႉၼႄပႃႈၼႃႈဝႃႈ ၵူၼ်းၸိူဝ်းပဵၼ် ပရႃႇမၼ ၶတ်ႉတိယ ဝတ်ႉသ သုတ သီႇမဵဝ်းၸိူဝ်းၼၼ်ႉ တေမႃးတမ်းတီႈၸဝ်ႈသေ ႁဵတ်းရႁၢၼ်းယဝ်ႉ တေပဵၼ်ရႁၢၼ်းတႃႇၵႂႃႇ တေလႆႈၽဝဢၼ်ဢွၵ်ႇမူၼ်ႉပူၼ်ႉလွတ်ႈၼႆယူႇယဝ်ႉ။ ၵူၼ်းၼမ်ၸိူဝ်းပဵၼ်လၢႆၸၢဝ်းၶိူဝ်းၼၼ်ႉ တေပဵၼ်မႃးလုၵ်ႈၼွင်ႉၸဝ်ႈသေ တေဢွၵ်ႇပူၼ်ႉလွင်ႈၶွတ်ႇမတ်ႉ ၸၢတ်ႈသုင်ၸၢတ်ႈတႅမ်ႇယဝ်ႉ တေပဵၼ်မႃးၸဝ်ႈတြႃးထမ်ႇမိၵယူႇယဝ်ႉ။ တေဢမ်ႇဝႆႉၼမ်ႉၼၵ်းၸၢတ်ႈၸဝ်ႈသေ တေဢွၼ်ၵၼ်ဝႆႉၼမ်ႉၼၵ်းၼိူဝ်ၾိင်ႈယမ်သိၵ်ႉၶႃႇယူႇယဝ်ႉ။ ၼွၼ်းၽၼ်ထီႉႁႃႈ။ ၼေႃႇၶမ်းၸဝ်ႈၼႆႉ ပၢႆၽၢႆႇၼိူဝ်ၼင်လိၼ် ဢၼ်ၼုၵ်းဢိူၵ်ႇ ၽၢႆႇလူင်ၽၢႆႇၼွႆႉယူႇၼၼ်ႉသေတႃႉၵေႃႈ ဢမ်ႇၼုၵ်းဢိူၵ်ႇၺႃးတၢင်းဝူၺ်ႇႁၢင်ႈဢီႈသင်ၼႆယဝ်ႉ။ ၼွၼ်းၽၼ်ဢၼ်ၼႆႉၵေႃႈ ၸီႉၼႄဝႃႈ ယူႇၼႂ်းၵမ်ႇၽႃႇလေႃးၵလူင် ဢၼ်ၵိလေႇသႃႇတဵမ်ဝႆႉယူႇသေတႃႉၵေႃႈ လွင်ႈဝူၺ်ႇႁၢင်ႈဢီႈသင်ၵေႃႈ ဢမ်ႇမႃးၼုၵ်းဢိူၵ်ႇတိူဝ်ႉၺႃးၸဝ်ႈၵဝ်ႇသင်ၼႆယဝ်ႉ။ ၼႂ်းၵမ်ႇၽႃႇလေႃးၵလူင်ၼႆႉ လွင်ႈဝူၺ်ႇႁၢင်ႈသမ်ႉပေႃးတဵမ်လူင်ဝႆႉယူႇယဝ်ႉ။ ၵူၺ်းၵႃႈ ၽြႃးပဵၼ်ၸဝ်ႈတႄႉ ဢမ်ႇႁႂ်ႈလွင်ႈဝူၺ်ႇႁၢင်ႈၼုၵ်းဢိူၵ်ႇၸဝ်ႈၵဝ်ႇသေ တေယူႇၵႂႃႇၶႅမ်ႉလႅပ်ႈသႅၼ်ႈသႂ်ၼႆယူႇယဝ်ႉ။